မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။ ဝၢႆးသေႁဝ်းၶႃႈ ၵၢပ်ႈသွမ်းၸဝ်ႈသင်ႇၶႃႇယဝ်ႉ တူဝ်လီငၢမ်းယဝ်ႉၵေႃႈ တေၶိုၼ်းမႃးဝႆႈၽြႃး တီႈၼႂ်းဝတ်ႉၼႆႉထႅင်ႈၶႃႈၼေႃႈ။ ဝတ်ႉတီႈဝတ်ႉပၢင်းၼႃးၼွၵ်ႈၼႆႉၶႃႈ။ ႁဝ်းၶႃႈၶိုၼ်းမႃးသိုဝ်ႉတွၵ်ႇမႆႉထုပ်ႉတဵၼ်းယဝ်ႉၵေႃႈ ၶဝ်ႈမႃးဝႆႈၽြႃးတီႈၼႆႈၼႆၶႃႈၼေႃႈ။ ပေႃးႁဝ်းၶႃႈဝႆႈၽြႃးယဝ်ႉ တူဝ်လီငၢမ်းယဝ်ႉၼႆ ႁဝ်းၶႃႈတေၶိုၼ်းၵႂႃႇၸူမ်းဝိဝ်း တီႈႁိမ်းၶၢင်ႈ ႁိမ်းဝတ်ႉ ႁိမ်းၶၢင်ႈတီႈၽြႃးၼႆႉၶႃႈၼေႃႈ။ ႁိမ်းၶၢင်ႈဝတ်ႉၼႆႉၶႃႈ။ ပေႃးဝႃႈဝတ်ႉပၢင်းၼႃးၼွၵ်ႈၼႆႉ တိတ်းဝႆႉၵပ်းတင်းမႄႈၼမ်ႉၸဝ်ႈၽယႃးၼႆၶႃႈၼေႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ ဝႃႈမၼ်းႁၢင်ႈလီတၢၼ်ႇႁိုဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈထမ်းဝုၼ်းယဝ်ႉၵေႃႈ ႁဝ်းၶႃႈၶိုၼ်းမႃးထမ်းထၢၼ်းၶႃႈၼေႃႈ။ မႃးလဵင်ႉတၢင်းၵိၼ်ပႃၼႆၶႃႈၼေႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ ဝႃႈႁၢင်ႈလီတၢၼ်ႇႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဝၢႆးသေႁဝ်းၶႃႈဝႆႈၽြႃးယဝ်ႉ တူဝ်လီငၢမ်းယဝ်ႉၵေႃႈ ႁဝ်းၶႃႈၶိုၼ်းမႃးၼင်ႈၽၵ်ႉၽွၼ်ႇယွၼ်ႇၸႂ်ယူႇတီႈၼႆႈၼႆၶႃႈၼေႃႈ။ မႃးၼင်ႈၸူမ်းဝိဝ်းၶႃႈ မႃးၼင်ႈတူၺ်းတၢင်းႁၢင်ႈလီတီႈမႄႈၼမ်ႉၸဝ်ႈၽယႃးၼႆၶႃႈၼေႃႈ။ ပႃၼမ်ၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ထမ်းဝုၼ်းယဝ်ႉ တူဝ်လီငၢမ်းၵေႃႈ ႁဝ်းၶႃႈတေၶိုၼ်းမႃးထမ်းထၢၼ်းႁဵတ်းၼႆၶႃႈၼေႃႈ။ တူင်ႇတၢင်းၼႃႈၼၼ်ႉၵေႃႈ တေမီးၵူၼ်းမႃးၼင်ႈပႂ်ႉႁိူဝ်း ပုၼ်ႈတႃႇတေၶၢမ်ႈၵႂႃႇတၢင်းၽင်ႇၽၢႆႇပုၼ်ႉၶႃႈၼေႃႈ။ ႁၢင်ႈလီၼႃႇၶႃႈ။ မႃးၼင်ႈၽၵ်ႉၽွၼ်ႇယွၼ်ႇၸႂ်လႆႈသပၢႆးသပၢႆးၶႃႈၼေႃႈ။ ၼႆႉၵေႃႈတေပဵၼ်တၢင်းႁၢင်ႈလီမႄႈၼမ်ႉၸဝ်ႈၽယႃးၶႃႈၼေႃႈ။ ႁဝ်းၶႃႈမႃးလဵင်ႉတၢင်းၵိၼ်ပႃၶႃႈ။ ဢေႃႈၶႃႈ ၼႆႉတႄႉၵေႃႈ တေပဵၼ်တၢင်းႁၢင်ႈလီမႄႈၼမ်ႉၸဝ်ႈၽယႃးၶႃႈၼေႃႈ တီႈတိတ်းဝႆႉၵပ်းတင်းဝတ်ႉပၢင်းၼႃးၼွၵ်ႈၼႆၶႃႈၼေႃႈ။ ပုၼ်ႈတႃႇႁိူဝ်းလမ်းၼႆႉတႄႉၵေႃႈ ဢဝ်တင်းၵူၼ်းၶပ်းမေႃႇတေႃႇသၢႆး ၵူၼ်းၼင်ႈႁိူဝ်းၵေႃႈ တေမႃးသူင်ႇၽင်ႇၼႆႉၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉၵေႃႈ တေယူႇၽင်ႇၼႆႉသေ ၵႂႃႇၽင်ႇပုၼ်ႉၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။